မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၼွင်ႉၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး ငူးၶူပ်းတူဝ်ၸဝ်ႈၵဝ်ႇ ၶႃႈတူဝ်တၢႆ မိူၼ်ပၼ်မၢႆထီႇသၢမ်တူဝ်ပၢတ်ႈၼႆႉဝႆႉၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆး ပဵၼ်မိူဝ်ႈၼႂ်းဝၼ်းထီႉ 13 လိူၼ်ထီႉ 12 ပီ 2023 ၼႆႉ။ ၼႆႉပဵၼ်ငဝ်းတူင်ႉႁၢင်ႈၵူၼ်းဝၢၼ်ႈၶဝ် ဢွၼ်ၵၼ်မႃးမူႇတူၺ်း ငူးသိၼ်ၶူပ်းတူဝ်ၸဝ်ႈၵဝ်ႇ ၶႃႈတူဝ်တၢႆ။ မၼ်းမႃးၼွၼ်းတၢႆယူႇတီႈႁိမ်းၶၢင်ႈတၢင်း ၼႂ်းမူႇဝၢၼ်ႈ တီႈၼႃႈလၢၼ်ႉၶၢႆၶဝ်ႈၽၵ်းၼႆႉၼႆၶႃႈဢေႃႈ။ ဢၼ်ပဵၼ်လုင်းၸဝ်ႈၶွင်လၢၼ်ႉၼႆႉ မၼ်းလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၵၢင်ၼႂ်ၼႆႉ လုၵ်ႉမႃးဝႃႈတေၽုၺ်ႇလၢၼ်ႉမိူၼ်ၵူႈဝၼ်း ၵူၺ်းၵႃႈသၢႆတႃၼႆႉ သမ်ႉဝၢႆႇမႃးႁၼ်ငူးတူဝ်ၼႆႉ မၼ်းၼွၼ်းယူႇတီႈႁိမ်းၶၢင်ႈတၢင်းၼႆႉ။ မိူဝ်ႈၼၼ်ႉၵေႃႈ လႆႈပႆမႃးတူၺ်း လႆႈမႃးႁၼ်မၼ်းၼွၼ်းၶူၺ်ယူႇတီႈႁိမ်းၶၢင်ႈတၢင်းၼႆႉ။ ပႂ်ႉတူၺ်းမၼ်းယူႇၵမ်းၼိုင်ႈ မၼ်းၵေႃႈဢမ်ႇတူင်ႉဢမ်ႇၼိုင်။ ပေႃးဝႃႈလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၵႂႃႇဢဝ်မႆႉသေ မႃးၶီႇတူၺ်းမၼ်း။ မိူဝ်ႈၼၼ်ႉၵေႃႈ လႆႈႁူႉဝႃႈမၼ်းတၢႆယဝ်ႉ။ လူတ်ႉယဵပ်ႇမၼ်းတႄႉ တေဢမ်ႇလႅပ်ႈၸႂ်ႈ ယွၼ်ႉဝႃႈတီႈတူဝ်မၼ်းၼႆႉ ဢမ်ႇမီးႁွႆးသင်သေမဵဝ်း။ ငူးသိၼ်တူဝ်ၼႆႉ မၼ်းလႅပ်ႈတေၶူပ်းတူဝ်ၸဝ်ႈၵဝ်ႇသေ ၶႃႈတူဝ်တၢႆၼႆၶႃႈဢေႃႈ။ ဢၼ်ပဵၼ်လုင်းၸဝ်ႈၶွင်လၢၼ်ႉၼႆႉၵေႃႈ သိုပ်ႇလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ထႅင်ႈဝႃႈ ၸူဝ်ႈၵိူတ်ႇပဵၼ်ၵူၼ်းမႃး 70 ပီပၢႆၼႆႉ ဢမ်ႇယၢမ်ႈႁၼ်ငူးၶူပ်းတူဝ်ၸဝ်ႈၵဝ်ႇသေ ၶႃႈတူဝ်တၢႆၸိူင်ႉၼႆသေပွၵ်ႈ။ မၼ်းလႅပ်ႈတေမႃးပၼ်သူးပၼ်လၢပ်ႈ ၵူၼ်းဝၢၼ်ႈၶဝ်လႄႈ ၵူၼ်းၵေႃႉဢၼ်ႁၼ်မၼ်း ပဵၼ်ပွၵ်ႈလိုၼ်းသုတ်းၼႆၶႃႈဢေႃႈ။ ၽၢင်ႁၢင်ႈငူးသိၼ်ဢၼ်ၶႃႈတူဝ်တၢႆၼႆႉ မၼ်းၼွၼ်းၶူၺ်ပဵၼ်ႁၢင်ႈတူဝ်လဵၵ်ႉ မိူၼ်ၸိူင်ႉၼင်ႇပၼ်မၢႆထီႇသၢမ်တူဝ်ပၢတ်ႈၼႆႉဝႆႉ။ ၶႃႈတူၺ်းၶႅပ်းႁၢင်ႈဢၼ်ငူးၼွၼ်းၶူၺ်ၶႃႈတူဝ်တၢႆၼႆႉသေ ႁၼ်ပဵၼ်တူဝ်လဵၵ်ႉသွင်တူဝ်လႄႈသၢမ်တူဝ်မၼ်း။ သွင်တူဝ်မၼ်းၼႆႉ ၶႃႈႁၼ်မိူၼ်ၸိူင်ႉၼင်ႇပဵၼ်တူဝ်လဵၵ်ႉ 680888 ၸိူင်ႉၼႆ။ သၢမ်တူဝ်မၼ်းသမ်ႉ မိူၼ်ၸိူင်ႉၼင်ႇပဵၼ်ႁၢင်ႈ 608 ဝႆႉၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ငူးၼွၼ်းၶူၺ်သေ ၶႃႈတူဝ်တၢႆပဵၼ်ႁၢင်ႈတူဝ်လဵၵ်ႉၼႆႉ ၵူႈၵေႃႉႁၼ်ဝႃႈပဵၼ်လဵၵ်ႉသင်ၵၼ်ၽွင်ႈ သွင်တူဝ်လႄႈသၢမ်တူဝ်မၼ်း။ ၵူႈၵေႃႉႁၼ်ဝႃႈပဵၼ်လဵၵ်ႉသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ၶႃႈၵေႃႈဢမ်ႇယၢမ်ႈႁၼ်သေပွၵ်ႈ ငူးၼွၼ်းၶူၺ်သေ ၶႃႈတူဝ်တၢႆပဵၼ်ႁၢင်ႈတူဝ်လဵၵ်ႉၸိူင်ႉၼႆ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီႇသၢမ်တူဝ်ပၢတ်ႈၼႆႉ ယူႇၸၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်းၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ငူးၶူပ်းတူဝ်ၸဝ်ႈၵဝ်ႇသေ ၶႃႈတူဝ်တၢႆ မိူၼ်ပၼ်မၢႆထီႇသၢမ်တူဝ်ပၢတ်ႈၼႆႉဝႆႉၼႆၶႃႈဢေႃႈ။